တွၼ်ႈတႃႇတေပဵၼ်ၵူၼ်းမၢၵ်ႈမီးၼိုင်ႈၵေႃႉၼႆႉ ၵူၼ်းႁဝ်းၵမ်ႈၼမ်ယုမ်ႇယမ်ဝႆႉဝႃႈ မၼ်းဢိင်ၼိူဝ်တၢင်းၶတ်းၸႂ်ႁဝ်း 100% ဢမ်ႇၸိုင်ၵေႃႈ ႁူဝ်ပၢၵ်ႇတဵမ်။ ၵူၺ်းၵႃႈ လွင်ႈပဵၼ်တႄႉသမ်ႉၼႆ ဢၼ်မၼ်းဢိင်ၼိူဝ်တၢင်းႁဵတ်းသၢင်ႈႁဝ်း တၢင်းၶတ်းၸႂ်ႁဝ်းၼၼ်ႉသမ်ႉၼႆ ဢိင်ၼိူဝ်ၼၼ်ႉ 25% လႄႈ မၼ်းဢိင်ၼိူဝ်ၵူၼ်းတီႈဢၼ်ႁဝ်းႁဵတ်းသၢင်ႈၼႃႈၵၢၼ်ၸွမ်းၼၼ်ႉ 25% ယဝ်ႉၵေႃႈ မၼ်းဢိင်ၼိူဝ်တီႈဢၼ်ၼႃႈၵၢၼ်တီႈႁဝ်းလိူၵ်ႈႁဵတ်း ၼႃႈၵၢၼ်တီႈဢၼ်ႁဝ်းႁဵတ်းဝႆႉၼၼ်ႉ 50% ယူႇယဝ်ႉၶႃႈ။ ၸင်ႇဝႃႈ ပေႃးဝႃႈႁဝ်းၶႃႈႁဵတ်းၵၢၼ်ၽိတ်းတီႈမၼ်းၼႆ 10 ပီၵေႃႈဢမ်ႇဢွင်ႇမၢၼ်လႆႈၼႆ ႁဝ်းၶႃႈၶဝ်ၵေႃႈတေႁၼ်သိုဝ်ႈၼႃႈတၼ်းတႃလၢႆလၢႆဢၼ်ၶႃႈၼေႃႈ။ တီႈၸူဝ်ႈႁဝ်းၶႃႈၸႂ်ႉၸၢတ်ႈပၢၼ်မႃးၼႆႉ ၽိူဝ်ႇၶႃႈလႆႈမႃးလူၺႃး တီႈၼႂ်းပဵတ်ႉဢၼ်ပဵၼ်ဢတ်ႉလႅတ်ႉ ပိၼ်ႇတႅမ်ႈဝႆႉလႄႈ လႅင်းလႅတ်ႉပိၼ်ႇတႅမ်ႈဝႆႉလႄႈၼႆ ၶႃႈတၢင်ႇၵႆၶိုၼ်းမႃးဝူၼ်ႉၸွမ်းတူၺ်းႁႄ မၼ်းၵေႃႈထုၵ်ႇမႅၼ်ႈတႄႉတႄႉ။ မိူဝ်ႈဢွၼ်တၢင်းၼႆ ၶႃႈယူႇတီႈဝၢၼ်ႈၼႆႉ တေလႆႈဝႃႈၶႃႈၶတ်းၸႂ် ၶႃႈၵေႃႈၶတ်းၸႂ်တႄႉတႄႉၵေႃႉၼိုင်ႈ တေဢမ်ႇဢဝ်ၵၢၼ်ၼၢင်းယိင်းလႄႈသင်ႁႃႉ တေဢမ်ႇဢဝ်ၵၢၼ်ၵူၼ်းၸၢႆးလႄႈသင်ႁႃႉၼႆ ၶတ်းၸႂ်မႃး။ ၵူၺ်းၵႃႈ ႁဝ်းၶႃႈဢမ်ႇမိူၼ်ၼင်ႇ တၢင်းယိူင်းဢၢၼ်းတူဝ်ၸဝ်ႈၵဝ်ႇလႄႈ တႅပ်းတတ်းသဵၼ်ႈၸႂ်ၶိုၼ်ႈမႃးမိူင်းထႆး ၼႂ်းၶၢဝ်းတၢင်း 3 ပီ။ တႃႇ 2 ပီၼႆႉ ၸႂ်ႉၸၢတ်ႈပၢၼ်ၼႂ်းတွၼ်ႈတီႈပဵၼ်မႄႈဝၢၼ်ႈ ယဝ်ႉၵေႃႈ ၵူၼ်းတူၺ်းလုၵ်ႈဢွၼ်ႇပိူၼ်ႈ ယဝ်ႉၵေႃႈ တႃႇ 1 ပီသမ်ႉၼႆ ၶႃႈမႃးၸႂ်ႉၸၢတ်ႈပၢၼ် ၶႃႈႁဵတ်းၵၢၼ်ၸွမ်းၼင်ႇတီႈဢၼ်ၶႃႈၶႂ်ႈႁဵတ်းလႄႈ ၸႂ်ႉၸၢတ်ႈပၢၼ်ၸွမ်းၼင်ႇဢၼ်ၶႃႈၶႂ်ႈၸႂ်ႉလႄႈၼႆ မၼ်းႁဵတ်းႁႂ်ႈၶႃႈႁၼ်ဝႃႈ ၽွၼ်းလႆႈမၼ်းၼႆႉ မၼ်းပိူင်ႈၵၼ်ႁႅင်းတႄႉတႄႉ။ ယဝ်ႉၵေႃႈ တေဢမ်ႇဢဝ်ႁဝ်းၶႃႈႁဵတ်းသၢင်ႈလႄႈသင်ႁႃႉၼႆ မၼ်းပိူင်ႈၵၼ်တႄႉတႄႉ။ တေဢမ်ႇဢဝ်ႁဝ်းၶႃႈလႆႈၸႂ်ႉၸၢတ်ႈပၢၼ်ႁႃႉၼႆ တၢင်ႇဝႃႈ တၢင်ႇမီးၶေႃႈၵႂၢမ်းဢၼ်ၼိုင်ႈဝႃႈ သင်ႁဝ်းႁဵတ်းၽိတ်းတီႈမၼ်းၼႆၸိုင် 10 ပီၵေႃႈ ဢမ်ႇပဵၼ်သထေးလႆႈၼႆ မၼ်းထုၵ်ႇမႅၼ်ႈတႄႉတႄႉၶႃႈ။ ၼႂ်းၸူဝ်ႈပၢၼ်တႄႉ ႁဝ်းၵေႃႈ ႁဝ်းၶႃႈတေလႆႈထူပ်းၺႃးလွင်ႈဢၼ်ၼႆႉယူႇ တင်းၼမ်တင်းလၢႆ။ ဝႃႈႁဝ်းၼႆႉ မၼ်းပွတ်းတႄႉတႄႉလႄႈၼႆ ၵိုင်ႇလီလဵပ်ႈႁဵၼ်းဢၼ်လႂ် ဢၼ်လႂ်သမ်ႉ တေသူင်ႇၸူးႁဝ်းလႆႈၵႂႃႇထိုင်တီႈလႂ်ၼၼ်ႉသေၵေႃႈ လူင်းမိုဝ်းႁဵတ်းသၢင်ႈယူႇၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။